ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၶဝ်။ မိူဝ်ႈၼႆႉၵေႃႈ ဢဝ်ဝူဝ်းဢဝ်ၵႂၢႆးမႃးပွႆႇၵိၼ်ယိူဝ်ႈၶႃႈဝႃႈၼႆ။ ဢလူဝ်း ယူႇမိူင်းႁဝ်းၵေႃႈ လႅတ်ႇမႆႈဝႆႉၵေႃႈၼေႃႈ။ ယူႇဝႃႈမီးမိူင်းထႆးၵူၺ်းၶႃႈၼႃႇ လႅတ်ႇမႆႈ၊ မိူင်းတႆးၵေႃႈ လႅတ်ႇမႆႈၵေႃႈဢေႈ။ ယူႇမိူင်းတႆးၵေႃႈ ၵျေႃႇမဵဝ်းၵေႃႈၶႃႈ။ ယူႇမိူင်းထႆးတႄႉ ၵမ်းၵမ်းဝႃႈႁဵတ်းဝတ်း ၵမ်းၵမ်းဝႃႈႁဵတ်းဝတ်းၼႆၼေႃႈ။ ဝတ်းၵေႃႈဝတ်း မီးတႃႇလၢႆမဵဝ်းႁႄႉ။ ၵမ်းဝႃႈသီၶဵဝ်ဝႃႈ ၵမ်းဝႃႈသီမူင်ႈဝႃႈ ပေႃးႁဵတ်းသီမူင်ႈ ႁႂ်ႈပိၼ်ႇပဵၼ်သီၶဵဝ်ဝႃႈ ပေႃးႁဵတ်းသီၶဵဝ် ႁႂ်ႈၵႂႃႇပိၼ်ႇပဵၼ်သီမူင်ႈဝႃႈ ပေႃးႁဵတ်းသီမူင်ႈ ႁႂ်ႈပိၼ်ႇပဵၼ်သီလႅင်ဝႃႈႁႄႉ။ မၢင်ပီၵေႃႈ ပဵၼ်သီလႅင်လီလီ ႁႂ်ႈမႃး ႁႂ်ႈပိၼ်ႇပဵၼ်သီမူင်ႈၼႆၶႃႈဝႃႈ။ ယူႇမိူင်းႁဝ်းၼႆႉတႄႉ ႁွင်ႉၵျေႃႇၼႃႇၶႃႈလႄႈ မီးသင်ၵိၼ်ၼၼ်ႉၼေႃႈ။ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈၼႆၶႃႈၼႃႇ။ ဝတ်းၵေႃႈဢမ်ႇလႆႈႁဵတ်း ၵၢၼ်ၵေႃႈ ၶႂ်ႈႁဵတ်းၵေႃႈႁဵတ်းႁေ ဢမ်ႇၶႂ်ႈႁဵတ်းၵေႃႈၼွၼ်းႁေ ဢဝ်ၸေးၸိမ်ႇၼႆၶႃႈယင်း။ ႁိူၺ်း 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 ၵမ်းၶဝ်ႈသူၼ်ပိူၼ်ႈၼၼ်ႉၼႆႉ။ ဢလူဝ်း မႃးတိုၵ်ႉတူၺ်းၵဝ်လႃႈ ဢၢႆႈၼႆႉၵေႃႈ ၵိၼ်ယိူဝ်ႈလႄႈ ၵိၼ်ယိူဝ်ႈလႄႈ။ ၵႂႃႇတူၺ်းလုၵ်ႈမႃးတၢင်းပုၼ်ႉၼႃႇ။